ၵွင်း ဢၵျူဝ်းၸဝ်ႈလႄႈ တၼ်းထပျူဝ်ႇသၢင်ႇ ၵိင်ႇလႃႈမၼ်း တေမီးၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉထမ်ႇ ၸဝ်ႈႁဝ်းၶဝ် ႁဵတ်းသေ သမၼေႇ ၵိၼ်တပႄး ၽြႃးၸဝ်ႈ မီးၸိင်ႇၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃး ယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈ မီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွၼ်းလွင်ႈ ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ တေဢဝ်ႁႄႉၽႃႈလိူင် ၸုၼ်ႉၸုၼ်ႉ ၵေႃႈၼွင်ႉငိုၼ်းမႃး ပႆယဵၼ်တူဝ်လႃႈ။ သမ်ႉဝႃႈ တေဢဝ်သေ လုင်းလမ် ပႃႇတီႇ မီးတဵမ်တႃႇယႃႇ သဵတ်ႈလုင်း သူပ်းလုင်း ႁႂ်ႈၶေႃးရၢပ်ႈ ၸူဝ်ႈသူဝ်ႈ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈလႄႈ ဢမ်ႇၸေႃႇ ဢမ်ႇၸေႃႇ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉလႃႈ လူင်တေႃႇ ၸဝ်ႈမီးမုၼ်ယဝ်ႉ ထူၼ်ႈၼိုင်ႈၼေႃႈ။ သိုဝ်ႉမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈ ပွႆးၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉထိုင်ၽႃႇၵၢင်တူင်ႇၼေႃႈ။ သိုဝ်ႉမိူင်းၸဝ်ႈပဵၼ်ၵမ်း မႆႈၵေႃႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းယဵၼ်မႆႈလိူင် ၸိုၼ်ႈယိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉ တမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈ ၵေႃႈတေမေႃယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝၼ်းမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢင်းတၼ်းႁႂ်ႈၶေႃးၵျၢမ်းၵႃႈတွမ်ပွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပျၢမ်းယၢတ်ႇၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵိူတ်ႇၽိူဝ်ႇလႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵျီး မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်း ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွၵ်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်းႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသီႇႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိူၼ်ႈၶိုင် တိုဝ်ႉပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၼိူဝ်ႉပဵၼ်လုၵ်ႈပဵၼ်ဢဵၼ် ဢမ်ႇထုၵ်ႇၶဵဝ်မၢင်ႇ ဢမ်ႇၵတ်းဢမ်ႇၸၢင်ႈ ယႃႇပေဢုပ်ႇပေၽၢဝ်ႇ ပႆၶၢဝ်းယၢဝ်း ယႃႇပေႁိပ်ႇၼႅတ်ႈ ၶွင်တေပႅတ်ႈ ယႃႇပေသေလၢႆ ၶွင်ၶၢႆႁႂ်ႈမိူၼ်ၼင်ႇၶွင်လူႉ တီႈယူႇႁႂ်ႈမေႃလုမ်းလႃးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ႁႂ်ႈလုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၶဝ်ႈၵႂႃႇပၼ် ၼဵၵ်းဝႆႉပၼ် ပေႃႉဝႆႉပၼ်သေလႄႈ ထိုင်ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၼႆၵေႃႈ ၸွႆႈၵၼ်မႃးသိုပ်ႇသၢၼ် တိုဝ်းၵမ် လႅဝ်ႉၵေႃႈ ပိုၼ်ၽႄႈ ပျႃးၼႄပၼ်ၵၼ် ႁႂ်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ မီးၸိုဝ်ႈသဵင်လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်းမဝ်းၵႃး ပႅၵ်ႉသမ်ႉဝႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈၵိူတ်ႇၼိူဝ်ၼႃႈၼင်လိၼ်မိူင်းတႆးသေတႃႉၼႆၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈလႄႈ ၸိူဝ်းၸႃႉပဵၼ်ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ ၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ် ၼႂ်းၵႄႈၵၢင်ၵၢတ်ႇ ၼႂ်းၵႄႈၵၢင်ပွႆး ၼႂ်းၵႄႈၵၢင်ဝၢၼ်ႈ ၼႂ်းၵႄႈၼႃႈၵၢၼ် ၵူၼ်းဢမျႃးတင်းၼမ် သူပ်းမေႃဢႃႈ ၼႃႈမေႃယုမ်ႉတေႃႇၵၼ်သေလႄႈ လၢတ်ႈၵႂၢမ်းတႆးတေႃႇၵၼ် ဢုပ်ႇၵႂၢမ်းတႆးတေႃႇၵၼ် ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈ ၵွင်လင်ဝိၼ်ႇဝၢႆႇပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ ႁဝ်းၶႃႈၵေႃႈထွမ်ႇငိၼ်း ၵႂၢမ်းတႆးပၢၼ်ၵဝ်ႇၼႄႇ ၵႂၢမ်းလွင်ႈၶူင်းၼႄႇ ၵပ်းပျႃးဝေႃးႁႃႇရ ၵႂၢမ်းဝွၵ်းဝၢၵ်ႇတေႃႇၵၼ်ၼႄႇ ၸႃႉၸိူဝ်းၼႆႉၼေႃႈ။ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၶႃႈ ၼင်ႇႁိုဝ် ပီႈၼွင်ႉတႆးတေလႆႈယုမ်ႉ တေလႆႈၶူဝ် သူပ်းတေလႆႈဢႃႈ ၼႃႈတေလႆႈယုမ်ႉ မၢၵ်ႇႁူဝ်ၸႂ်တေလႆႈၵီႈ ထၢၼ်ႈမီးတၢင်းလပ်းသိင်ႇၽိတ်း တေဢမ်ႇလႆႈမႃးပေႃႇ ၼႂ်းမၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ ဢမ်ႇၸႂ်ႈပဵၼ်ၵူၼ်းၸႂ်ပိတ်း ၸႂ်ပွတ်း ၸႂ်လမ် ၸႂ်ၵမ် ၸႃႉၸိူဝ်းၼႆႉ ထွမ်ႇငိၼ်းပၢႆးမွၼ်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ တေလႆႈထွမ်ႇငိၼ်း လူတူၺ်းၸွမ်းၵၼ် လွင်ႈၸၢတ်ႈသႅင်တႆး တၼင်းလႃႇတေႃႇထိုင်သွၵ်ႉၵျႃႇ ဝၼ်းၸၼ်တေႃႇထိုင်ဝၼ်းသုၵ်း ၵေႃႈတေလႆႈထွမ်ႇ ၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇ ၸႃႉၸိူဝ်းၼႆႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸိူဝ်းၼွင်ႉမိူဝ်းသၢင်ႈမိူဝ်းငႃးၵႆဢႃႈ တၢင်ႇၼႄ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆးလႄႈ မိူင်းဢႃႇၵႄႇ မိူင်းမၢၼ်ႈဢင်းၵိတ်ႉၼႆႉၵေႃႈ ယိၼ်းၼႃႇၶေႃႈၵႂၢမ်းၼွင်ႉသူၽွႆး ဝႆႉတၢင်းၸႂ်လီ သွင်ႁူထွမ်ႇလွႆးလွႆးၼႃႇ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈၸၢင်း သၢင်ႈမိူင်းပိူၼ်ႈႁဵတ်းၼမ်ႉမေႃႈပိင်ႇၺႃႇ ၸဵမ်မၼ်းလွင်ႈယိင်းလွင်ႈၸၢႆးလႄႈ တင်းၸဝ်ႈပႃးမျၢတ်ႈမီးမုၼ်ၼႃႇသင်ႇၶႃႇ ပေႃးဢၼ်ႁပ်ႉဝႆႈသုင်ၶူးလႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူဝ်းငႃးတႆး ဢွၼ်ၵၼ်ပွင်ႇဝႆးဝႆးၼႃႇ မိူင်းၸိုင်ႈတႆး ပႆမွင်းသူယူႇၶႃႈ။ သိူဝ်ပီႈသိူဝ်ၼွင်ႉ ၶမ်းပေႃႈလေႃး မႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် သေမၼ်းလဵၵ်ႉၼုမ်ႇႁတ်းႁၢႆလႄႈ သၢဝ်ဢွၼ်ႇ မိူဝ်းသၢင်ႈမိူင်းပိူၼ်ႈ ႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈႁူဝ်မွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းဢႃႇၵႂႃႇ ယၢၵ်ႈတူၺ်းမိူင်းႁဝ်း ပဵၼ်ယိၼ်းလဵၵ်ႉၼႃႇ သႂ်ၼႃႇၼႃႇ မၢင်တီႈမိူင်းဝၢၼ်ႈပေႃးႁၢမ်း ၶွင်ဢၼ်တႆးႁဝ်းယုမ်ႇဢဝ်ၵႂၢမ်း ၼမ်ႉလၢႆးၶေႃႈၵႂၢမ်းလၢတ်ႈၵူၼ်းဢၼ်တၢင်ႇၸၢတ်ႈ ပေႃးၶႃႈၼၢင်းၼွင်ႉယိင်းလၢတ်ႈၽိတ်းၼႃႇၵႂႃႇ ပွၼ်ႈသူၸဝ်ႈငိၼ်းယဝ်ႉၼႃႇ သႃႇဢမ်ႇသႃႇ ၼႆၵေႃႈၶမ်းၶႃႈလၢတ်ႈၼွင်ႉယိင်းႁၵ်ႉသူၸဝ်ႈယွၼ်းၼႃႇၼွင်ႉ ၶႂ်ႈယွၼ်းၽၢၵ်ႇထိုင်ၸွမ်းၼေႃႈ မိူဝ်ႈလဵဝ်ၼႆႉ မိူင်းၸိုင်ႈတႆးၵေႃႈ ႁႂ်ႈပႃးမီးလွင်ႈၵတ်းမႃးယဵၼ်ထၢင်ႇႁၢင်ႈ ၼႆၵေႃႈ ၶမ်းၶႃႈယိၼ်းႁူႉယိၼ်းၼႃႇၵေႃႈ ၵွၼ်ႇၸႃႉႁဝ်းၽွမ်ႉၵၼ်တႄႉတၢင်းဢွင်ႇ ၶွင်ပိူဝ်ႈပဵၼ်ပုၼ်ႈၽွၼ်းၼႃႇႁဝ်း ယႃႇပေမိူဝ်းသဝ်းမိူင်းၵႆႁိုင်ၼႃႇဢႃႇလႃႇၼေႃႈ ဝၼ်းၼိုင်ႈမိူင်းၸိုင်ႈတႆးၵေႃႈ တေၸၢင်ႈၵတ်းမႃးယဵၼ်ယူႇၶႃႈ။ ၸိူဝ်းၵေႃႉႁၼ်ၵေႃႉသိုၵ်းၵေႃႈ ယင်းတိုၵ်ႉၶတ်းမႃးၸႂ်ယူႇၶႃႈ။ ဢွၼ်ၽွမ်ႉၵၼ်လႃႈတႆးယႃႇယႂ်ႇ ဢွၼ်ၽွမ်ႉၵၼ်ပွၵ်ႈမႃးသၢင်ႈမိူင်းလႄႈႁိူၼ်းၼႃႇမႂ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မိူဝ်ႈၼႆႉ တီႈငဝ်ႈၶိုၼ်ႈႁူဝ်မႃးၵေႃႈ လႆႈယိၼ်းၵႂၢမ်းပၢၼ်ၵဝ်ႇ ၵႂၢမ်းဢဵၼ်ႁႄႉလႄႈ လႆႈယိၼ်းသဵင်ၵွင်မွင်သိူင်ႇ ၸွမ်းၵၼ်ၶႃႈ။ ဝၼ်းမိူဝ်ႈၼႆႉ ပၢႆပေႃးလႆႈပိုတ်ႇၽုၺ်ႇၵၼ် ၼမ်ႉၵႂၢမ်းလွင်ႈၶူင်း ၼမ်ႉၵႂၢမ်းလီၵႂၢမ်းဝၢၼ် လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၸွႆႈၵၼ်သိုပ်ႇသၢၼ်ၵႂၢမ်းလွင်ႈၶူင်း ၼမ်ႉၵႂၢမ်းၶွင်ၼွင်ႉယိင်းၼၢင်းၶမ်းယု ၽူႈႁွင်ႉၵႂၢမ်း ယဝ်ႉၵေႃႈ ၽူႈႁႆႈၽူႈတိုင်ႈ လွင်ႈမုၼ်တူၼ်ႈၸႂ် လွင်ႈႁႆႈလွင်ႈတိုင်ႈၵေႃႈ ပဵၼ်ၸၢႆးလိုၼ်းလၢဝ်ၼႆၶႃႈၼေႃႈ။ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ တီႈလုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပၢႆးမွၼ်းၶိူဝ်းတႆးႁဝ်း ၸွမ်းၵၼ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼေႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထိုင်လႆႈမီးတၢင်းၵျၢမ်ႇမႃႇၶတ်းၸႂ်ၶမ်ၼႂ် ထိုင်လႆႈၵဵဝ်ႇၸႃးဢဝ်တင်းသဵတ်ႈၸႃႇတြႃး ပုတ်ႉထၵေႃးတမၽြႃး တီႈလႆႈဢမိင်ႉၶျႃႉပဵၼ်ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉ ပိုၼ်ၽႄႈၽၢၵ်ႇတွၼ်ႈထိုင် ပီႈၼွင်ႉတႆး ၵူႈဝၢၼ်ႈၵူႈမိူင်းၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈလၢႆးလုၵ်ႈ ၼႃႈၽဵတ်ႉၵူႈတီႈၵူႈတၢင်းလႄႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေႇတီႇပၢၼ်ၵဝ်ႇ .com ယဝ်ႉၵေႃႈ တၢင်းၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ် ယႂ်ႇယႂ်ႇၼမ်ၼမ် သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တႃႇဝုၼ်ပုၼ်ႈၽွၼ်း ၼႂ်းဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ သြႃႇတၵႃႇ သြႃႇတပႄးတပၢၼ်း ပူႇသိၼ်ၼၢႆးသိၼ်ႁဝ်းၶႃႈၵေႃႈယဝ်ႉ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လႆႈၵႂႃႇၸႃႇၵ ဢေႃးၸႃႇ ဢႃႇႁႃႇရ ၶဝ်ႈၽၵ်း ၶဝ်ႈမုၼ်းၼမ်ႉၼူမ်း တေႃႇပူႇသိၼ်ၼၢႆးသိၼ် ၵႂႃႇၵၢပ်ႈသွမ်းၵၼ် ၼႂ်းဝၼ်းမိူဝ်ႈၼႆႉ။ ပူႇသိၼ်ၼၢႆးသိၼ် ပိူၼ်ႈၵေႃႈ ၶျႃႉသိၼ်ပႅတ်ႇ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၺ်ႇၸသီႇလႁႃႈပႃး ပွၵ်ႈမႃးႁႃႁိူၼ်းႁႃယေးၶိုၼ်း။ ဢၼုမေႃးတၼႃႇ သႃႇထုၸွမ်းၶႃႈ။ တၢင်းၵျၢင်ႉလီၵမ်လီ ၶွင်ပီႈၼွင်ႉတႆးႁဝ်း ၼႂ်းပၢၼ်ၵူၼ်း တီႈလႆႈမီးၽွင်းယၢမ်း မီးၶၢဝ်းတၢင်း လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႂႆႇတႆႈ တႃႇဝုၼ်ပုၼ်ႈၽွၼ်း ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တီႈၸႃႉႁဵတ်းႁႅၵ်ႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼႆလႄႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈ ဢဝ်ၵူဝ်းၵႂႆႇဝႆႉတီႈၶိင်ႇၽြႃး။ တႃႇဝုၼ်ပုၼ်ႈၽွၼ်းႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 10 မႂ်ႇ မိူဝ်ႈလဵဝ်ပဵၼ်လိူၼ် 10 မႂ်ႇၶႃႈ ၵႅပ်ႉလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၶဝ်ႈမႃးယူႇၵၢင်ဝႃႇယဝ်ႉ ၵႄႈၵၢင်ဝႃႇ 10 မႂ်ႇယဝ်ႉ လိူၼ် 10 ၵေႃႈ ပေႃးတေမူၼ်းယဝ်ႉ ၼၼ်ႉၼႃႇ ၵႅပ်ႉလဵဝ်ၵူၺ်းၵေႃႈ တေဢွၵ်ႇဝႃႇယဝ်ႉ ၼၼ်ႉၼႃႇ ၵူၼ်းႁဝ်းပေႃးၸိူင်ႉၼင်ႇၼၼ် မီးတၢင်းၵျၢမ်ႇမႃးၶတ်းၸႂ်သေလႄႈ ယႃႇပေထူၺ်ႈၸႂ်ပႅတ်ႈလၢႆလၢႆ လုၵ်ႈလၢၼ်ပီႈၼွင်ႉတႆး ၶိင်ႇၼႃႇလီႇၵွင်းမွင်းယၢမ်း ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်းဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မီးတၢင်းၶတ်းၸႂ်ၵၼ် ယႃႇယူႇပႅတ်ႈလၢႆလၢႆ ၵႂႃႇပဵၼ်ဝၼ်းဝၼ်း ယႃႇယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇပဵၼ်ၽွၼ်းလီတႃႇတူဝ်ႁဝ်းလႄႈ တေႃႇၶိူဝ်းႁဝ်း တေႃႇပီႈတေႃႇၼွင်ႉႁဝ်း ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၵူၼ်းမၼ်း တွင်ႉမၼ်းၸႂ်ႈတၼ်လူး ပီႈၼွင်ႉႁဝ်းၶႃႈ။ လူဝ်ႇၵိၼ်ၶဝ်ႈၵိၼ်ၼမ်ႉ လူဝ်ႇၼုင်ႈလူဝ်ႇဝႆ လူဝ်ႇၵႂႃႇလူဝ်ႇပႆ လူဝ်ႇႁဵတ်းႁၢင်ႈသၢင်ႈပွင် ႁႃငိုၼ်းၶမ်းပိတ်ႉၸေး ဝႆႉတႃႇဝုၼ်ပုၼ်ႈၽွၼ်းတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း တေႃႇၶိူဝ်းပေႃႈၶိူဝ်းမႄႈၶွင်ႁဝ်း ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ပၼ်ဢဵၼ်ပၼ်ႁႅင်းၶႃႈ ဢၼ်ၼႆႉဢမ်ႇလႆႈသေ ဢမ်ႇလႆႈၼႄ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇၸီႇဢူႈၸူႉ လိၼ်ၼမ်ႉလူမ်းၾႆး မိူဝ်ႈလဵဝ်ၵေႃႈ ပေႃးဢဝ်ၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ ပွင်ႇဝႃႈ ပဵၼ်ၶၢဝ်းႁိုဝ် ၶၢဝ်းၽူၼ်ယူႇ။ မၢင်ၵေႃႉတွင်ႈထၢမ်ဝႃႈ ၽူၼ်တေႁိူတ်ႇယဝ်ႉယူဝ်ႉ ပေႃႈၸေးလေး။ ဢူဝ်း ဢမ်ႇပႆႇသဵင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူၼ်မၼ်းမႃးၵမ်ႈၼမ်ၼမ်ယဝ်ႉ ၼမ်ႉလုပ်ႇၼမ်ႉၼွင်းယဝ်ႉ ပဵၼ်ၶႅၵ်ႇၼမ်ႉၼွင်း တဵမ်ဝၢၼ်ႈတဵမ်မိူင်းယဝ်ႉ ပိူၼ်ႈမႃးလုပ်ႇဢဝ် မၢင်မဵဝ်းၵႂႃႇယဝ်ႉ။ မိူဝ်ႈလႂ် ၶဝ်ႈၼႂ်းတူင်ႈၼႂ်းၼႃး ဢမ်ႇပႆႇမၢၼ်း ဢမ်ႇပႆႇဢွၵ်ႇႁူင်း ဢမ်ႇပႆႇလူမ်ႉ ဢမ်ႇပႆႇတၢဝ်ႈ မိူဝ်ႈၼၼ်ႉ ၽူၼ်ပႆႇသဵင်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇဝႃႈ ၶဝ်ႈမၢၼ်း ၶဝ်ႈဢွၵ်ႇႁူင်းယဝ်ႉၼႄ ၶဝ်ႈၼႂ်းတူင်ႈၼႂ်းၼႃး လႆႈလူမ်ႉလႆႈတၢဝ်ႈယဝ်ႉၼႄ ၼၼ်ႉၼေႃႈ ၵတ်းၸမ်တေမႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ဢဝ်ၵမ်ႈၽူၼ်ႁၢႆလၢႆၵႂႃႇ 4-5 ဝၼ်း မႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃးမႆႈၼင်ႇၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ တၢင်းယူႇလီ တီႈၶႂ်ႈၽၢၵ်ႇတွၼ်ႈထိုင်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်သုင်းလွင်ႈၼမ်ႉ ၼမ်ၼမ်ၶႃႈ။ ပဵၼ်ၼမ်ႉၼဵင်ႈၼႄ ၼမ်ႉၼဵင်ႈၶူမ်ၼႄ ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈ ၼမ်ႉၼႂ်းၵႃႇယတူဝ်ၶိင်း တၢင်းယိင်းလႄႈၸၢႆးႁဝ်း မၼ်းတေဢမ်ႇဢေႇ။ တီႈႁဝ်းပဵၼ် ႁူဝ်ၶႆႈမႆႈၵတ်းဝတ်းၼႃဝႃႈ ပဵၼ်ဢႆဝႃႈ ၸႃႉၸိူဝ်းၼႆႉ ၼၼ်ႉၵွပ်ႈပိူဝ်ႈဝႃႈ ၼမ်ႉၼႂ်းတူဝ်ႁဝ်း ယႃႇၸီႇတၢင်းမႆႈတၢင်းၼွၵ်ႈ ပိူၼ်ႈလႆႈဢဝ်ဢွၵ်ႇၵႂႃႇ ႁဵတ်းႁႂ်ႈၼႂ်းၵႃႇယတူဝ်ႁဝ်း ၼမ်ႉမၼ်းဢေႇလူင်းၼႆလႄႈ ႁဝ်းတေလႆႈၵိၼ်လႆႈသုင်းၼမ်ႉ ႁႂ်ႈမၼ်းၼမ်ၶိုၼ်ႈ။ 1 ဝၼ်းယၢမ်ႈၵိၼ်သၢမ်တဝ်ႈ တေလႆႈၵိၼ်ပဵၼ်သီႇတဝ်ႈႁႃႈတဝ်ႈပုၼ်ႉၼေႃႈ။ ပေႃးမၼ်းမႆႈၼႃ ပီႈၼွင်ႉႁဝ်းၶႃႈ ဢၼ်ၼႆႉၽၢၵ်ႇတွၼ်ႈပဵၼ်တၢင်းယူႇလီၼေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မၢင်ၵေႃႉၵႂႃႇႁဵတ်းၵၢၼ်ႁဵတ်းငၢၼ်း ဢဝ်မိူဝ်ႈၼႆႉ ဢဝ်ၼမ်ႉၵႂႃႇသၢမ်တဝ်ႈ ဢမ်ႇပေႃးၵိၼ်ပေႃးယမ်ႉ ဢမ်ႇပေႃးၵိၼ်ပေႃးသုင်း ပိူၼ်ႈၵေႃႈပႃးဢဝ်ၵၼ်ၵႂႃႇ ႁႃႈတဝ်ႈ 10 တဝ်ႈၼႆႉ ၸႃႉၸိူဝ်းၼႆႉၼေႃႈ။ ၵိၼ်ၼမ်ႉသုင်းၼမ်ႉၵၼ်ၼမ်ၼမ် ပီႈၼွင်ႉႁဝ်းၶႃႈ တၢင်းယူႇလီ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်းၼေႃႈ။ ယဝ်ႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်းလိူၼ် 10 မႂ်ႇၼႆႉၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ဝၼ်းမိူဝ်ႈၽုၵ်ႈၼေႃႈ။ လိူၼ် 10 မႂ်ႇ 10 ၶမ်ႈ ဝၼ်းတၼင်းလႃႇ ဝၼ်းၸၼ်တီႈ 25 လိူၼ် 10 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ ၵွပ်ႈပိူဝ်ႈဝႃႈ လိူၼ် 10 တေၵႂႃႇမႂ်ႇမူၼ်းၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 ဝၼ်းၼၼ်ႉတေပဵၼ်လိူၼ် 10 မူၼ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၵေႃႈ ပိူၼ်ႈတေဢၢပ်ႇၼမ်ႉမႄႈၵၼ် ဢၢပ်ႇၼမ်ႉၵႄးၵၼ် ယဝ်ႉၵေႃႈ တေမီးပွႆးလွင်းၶဝ်ႈသွမ်းသၢၼ် တေမီးပွႆးလၢဝ်ဝီးတဵင်ႈၵၼ် ၵွပ်ႈပိူဝ်ႈဝႃႈ တၢင်းယုမ်ႇယမ်ၼပ်ႉယမ် ပီႈၼွင်ႉၶိူဝ်းတႆးႁဝ်းၶႃႈ တေဢဝ်သၢင်ႈၵျၢၼ်ႇၶိုၼ်ႈ ၼႂ်းၽွင်းယၢမ်းပွႆးသွၼ်ၼမ်ႉ တေၼပ်ႉတွၵ်ႇဢဝ်ဝၼ်းမိူဝ်ႈၼၼ်ႉမႃး တေႃႇပေႃးပူၼ်ႉ 140 ဝၼ်း ဢမ်ႇယွမ်း 140 ဝၼ်း ဢမ်ႇယွမ်း 140 ဝၼ်းသေလႄႈ ပေႃးမႃးၺႃးလိူၼ်မူၼ်း ႁူၺ်ႇဢွၼ်တၢင်းသုတ်းၼၼ်ႉ လိူၼ်လၢဝ် လၢဝ်ၵူႈႁူၺ်ႇႁူၺ်ႇ တီႈပဵၼ်ၸိုဝ်ႈ ၼႂ်းၼိုင်ႈဝူင်ႈ 7 ဝၼ်းၼၼ်ႉ တၵ်းတေလႆႈမႃးၸူႉတုမ်ၵၼ် ၺႃးလိူၼ်မူၼ်းႁူၺ်ႇဢွၼ်တၢင်းသုတ်း ဝၢႆးသၢင်းၵျၢၼ်ႇ 140 ဝၼ်း 140 ဝၼ်းၼႆလႄႈ တၵ်းတေလႆႈမႃးႁူပ်ႉထူပ်းၺႃး လိူၼ် 10 မူၼ်းၵူႈပီပီ ၽွၼ်းလီၶိူဝ်းတႆးႁဝ်း တီႈလႄႇၵၼ်ၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆး ပိူၼ်ႈလႄႇၵၼ် မီးပွႆးသွမ်ႈတေႃႇလၢဝ်ဝီႇတဵင်ႇ တိူင်းထိုင်လိူၼ်ၵဝ်ႈထိုင်လၢဝ် တီႈလၢဝ်ၵူႈႁူၺ်ႇႁူၺ်ႇ မႃးၸူႉတုမ်ပွင်လေႃးၵၼ် ႁႂ်ႈႁဝ်းၶႃႈၵူၼ်းယူႇၼႂ်းလုမ်ႈၾႃႉၵမ်ႇၽႃႇလေႃးၵ ဝတ်ႉတသင်ႇသရႃႇ တႃယူႇၵႂႃႇၵိၼ်ၵႂႃႇ ပီၼႆႉပီၼႃႈမိူဝ်းၼႃႈ ဢယွႆႇဢယႃႇသၢၵ်ႈၶွင်ၵူၼ်း ဢမ်ႇၸႂ်ႈလႆႈဝႃႈယူႇ ဝၼ်းလဵဝ်ဝူင်ႈလဵဝ်ပီလဵဝ်။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၶိူဝ်းတႆး ထိုင်လႆႈလႄႇၵၼ် ႁႅၼ်းဢဝ်ၶဝ်ႈသွမ်ႈတေႃႇ ၶဝ်ႈသွမ်ႈၽၵ်းသွမ်ႈလႄႈ မၢၵ်ႇမႆႉဢေႃးၸႃႇဢႃႇႁႃႇရ ၶဝ်ႈမုၼ်း ဢဝ်မႃးၸႃႇၵပၼ်ပီႈၼွင်ႉၼႂ်းဝၢၼ်ႈ ၵေႃႉၼၼ်ႉပဵၼ်လႆႈၸဝ်ႈပဵၼ်ၸဝ်ႈတႃႇၼ ပဵၼ်မၢၵ်ႇပဵၼ်ႁူၺ်ႇ ၵေႃႉၼၼ်ႉလႆႈပဵၼ်ၸဝ်ႈတႃႇၼ မၢၵ်ႇမူႉမၢၵ်ႇဢုၼ် မၢၵ်ႇၸေႃးမၢၵ်ႇဢူင် မၢၵ်ႇဝူဝ်း ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈမီးၽွင်းယၢမ်းလူႇၵၢမ်ႇဢၢပ်ႈ မွၵ်ႇၵေႃႈပူင်း ႁူင်းၵေႃႈၶွၼ်ႇ ၼႂ်းဝၼ်းမိူဝ်းၼႃႈ ပီတၢင်းၼႃႈ ပွၵ်ႈတၢင်းၼႃႈ တႃႇတီႈတေယူႇၵႂႃႇၵိၼ်ၵႂႃႇ ၽုၵ်ႇသွမ်ႈလဵင်ႉတူဝ် ႁႃတၢင်းမၢၵ်ႈမီးပၢၼ်ပဵၼ်ၵူၼ်း လိူၼ် 10 မူၼ်းမႃး ၶိူဝ်းတႆးႁဝ်းထိုင်လႄႇၵၼ် ၵူမ်ႈၵွမ်ႈၼွမ်းဝႆႈ လူႇၵၢမ်ႇဢၢပ်ႈ ၵဵဝ်ႇလူၺ်ႈလွင်ႈသွမ်ႈတေႃႇလၢဝ်ဝီႇတဵင်ႇၵၼ် ပေႃးၸိူင်ႉၼင်ႇၼၼ် လိူၼ် 10 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ယႃႇပေလႆႈၵၢတ်ႇလႆႈၵျႃႉၵၼ်ၼေႃႈ။ တႆႈပၼ်လုၵ်ႈလၢင်းလုၵ်ႈလၢၼ်ဝႃႈ တႆႈပၼ်ပေႃႈပၼ်မႄႈဝႃႈ တႆႈပၼ်ပူႇပၼ်ၼၢႆးႁဝ်းဝႃႈ ၸိူဝ်းၸႃႉပိူၼ်ႈတိုၵ်ႉမီးဢသၢၵ်ႈသၢႆၸႂ်ယူႇ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၶဝ်ယူႇယၢၼ်ၵႆၼႄႇ တူၵ်းယူႇၼႂ်းထွင်ႇၼႂ်းၶွၵ်ႈၼႄႇ ႁဵတ်းတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈၼႄႇ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၽူဝ်မေးဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း တိုၼ်းႁဵတ်းၵၢၼ်ႁႃလဵင်ႉတွင်ႉ တုၵ်ႉပီႈတုၵ်ႉၼွင်ႉ ပေႃးလႆႈယၢပ်ႇၸႂ်ၵိၼ်းၵွပ်ႇ ၸႃႉၸိူဝ်းၼႆႉ လိူၼ်မူၼ်း ပေႃးလႆႈပုၵ်ႉၸေႃႇၵူဝ်းၵၢႆႇတႆႈ သူးတွင်းတိူင်ႇယဝ်ႉ ဢၼ်လႂ်တေလီ ဢၼ်လႂ်တေၵျႃႉ ၼႂ်းလေႃးၵီႇယႃႉ လူဝ်ႇမီးတၢင်းၵျၢမ်ႇမႃႇၶတ်းၸႂ် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼၼ်ႉလိူဝ်သေ မိူဝ်ႈႁဝ်းပႆႇမီး ၼင်ႇႁိုဝ်တေမီး၊ မီးယဝ်ႉ ၼင်ႇႁိုဝ်တေမီးတၢင်းမၼ်ႈၵိုမ်း၊ မီးတၢင်းမၼ်ႈၵိုမ်းယဝ်ႉ ၼင်ႇႁိုဝ်တေဢမ်ႇလႆႈလိုမ်းသိုၵ်းပိုၼ်းတူဝ်ၸဝ်ႈၵဝ်ႇ တေႃႇပီႈတေႃႇၼွင်ႉ ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇတၢင်းမၢၵ်ႈမီး ၶိုၼ်းမႃးပေႉၵိၼ်ပီႈၵိၼ်ၼွင်ႉ ၵူၼ်းၼႂ်းႁိမ်းႁွမ်း ၼႂ်းဝၢၼ်ႈၼႂ်းမိူင်း ၼႆၶႃႈယဝ်ႉ။ တၢင်းသဵတ်ႈၸႃႇတြႃး လူဝ်ႇပေႃႇမႃးၼႂ်းမၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထိုင်လႆႈဢဝ်ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉ ဝႃႇၸႃႇတီႈမီးသဵတ်ႈၸႃႇတြႃး ၽၢၵ်ႇတွၼ်ႈပၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ယႃႇပေလႆႈၵၢတ်ႇလႆႈၵျႃႉၵၼ် ပုၵ်ႉၸေႃႇၵူဝ်းၵႂၢႆႇတႆႈ ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေ ၸိူဝ်းၸႃႉမီးဝႃႇသၼႃႇ ထုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵဵဝ်ႇလူၺ်ႈလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၵၼ် ႁႂ်ႈပီႈၼွင်ႉႁဝ်းၶႃႈတႆႈ ၼႂ်းဝၼ်းၸၼီႇ ဝၼ်းသဝ် တီႈ 30 ၼၼ်ႉၼေႃႈ ၼႂ်းဝၼ်းလိူၼ် 10 လွင်ႈ 1 ၶမ်ႈ ဝၼ်းၼၼ်ႉ လွင်ႈၸူၵ်ႈလွင်ႈလၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႇလီၵျႃႉၵေႃႈ လိူၼ် 10 မူၼ်း 1 ပီမီးၼိုင်ႈပွၵ်ႈ လၢဝ်တင်းၸဵတ်းလုၵ်ႈႁူၺ်ႇ တေမႃးၸူႉတုမ်ပွင်လေႃးၵၼ် ၼႂ်းဝၼ်းၼၼ်ႉ ပဵၼ်ၽွၼ်းလီတေႃႇၵူၼ်း တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ တႃႇယူႇၵႂႃႇၵိၼ်ၵႂႃႇ ၼႂ်းလူၵ်ႈလေႃးၵုတ်ႉတရႃႉ လႄႈ လေႃးၵီႇယႃႉ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၼၢမ်းၵၢမ်ႇၵျူဝ်းၸတႃႇဝႃႇသၼႃႇ တေႁိူဝ်ႈပိူင်ႈသႂ်ၵႂႃႇၼႃႈ ယႃႇပေလိုမ်းၶႃႈ ပုၵ်ႉၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပုၵ်ႉၸေႃႇၵူဝ်းၵႂၢႆႇတႆႈ တီႈၼႃႈၸေႇတီႇၵွင်းမူးလႆႈ ၸိူဝ်းၸႃႉ ၵျိူၵ်ႈၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ် ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း မွင်ၵေႃႈ ႁၢင်ႈလီလႅပ်ႈလဝ်းထူၼ်ႈ မွင်ၵေႃႈ ပိင်ႇၺႃႇၺၢၼ်ႇ ၽၢႆထူၼ်ႈလႅတ်းထူၼ်ႈ ဢမ်ႇမီးသင်မႃးတူႉတႅၵ်ႇတႅင်ႇၼိုင်ႈလႆႈ ၶႅၼ်းၼႃႈလူင်ႉလႅၼ်ႈၼႃႈ ၵူၺ်းၼႃႇဝႃႈ လိုမ်းလူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇပႃႇရမီႇ ၶွင်တူဝ်ၸဝ်ႈၵဝ်ႇၼႆလႄႈ ပႅၵ်ႇသမ်ႉဝႃႈ ႁဵၼ်းမႃးၸူပ်းသုင်ၵေႃႈယဝ်ႉ ၸၼ်ႉၸွမ်လႆႈဢွင်ႇမႃးသဵင်ႈ ၸၼ်ႉၸွမ်တီႇထူဝ်းဢဵၵ်ႇဝႃႈ လႆႈပဵၼ်ထိုင်တွၵ်ႉတႃႇဝႃႈ ၸႃႉၸိူဝ်းၼႆႉ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း ၶႂ်ႈမီးမေးၵေႃႈ ဢမ်ႇလႆႈမီးမေးမိူၼ်ၼင်ႇပိူၼ်ႈၼေႃႈ၊ ၶႂ်ႈမီးၽူဝ်ၵေႃႈ ဢမ်ႇမီးၽူဝ်မိူၼ်ၼင်ႇပိူၼ်ႈၼေႃႈ။ ပိူၼ်ႈမီးမေးမီးၽူဝ် ၶႂ်ႈမီးလုၵ်ႈၵေႃႈ ဢမ်ႇမီးလႆႈမိူၼ်ၼင်ႇပိူၼ်ႈၼေႃႈ။ ပိူၼ်ႈမီးၽူဝ်မီးလုၵ်ႈ မီးလုၵ်ႈမီးမေး ၶႂ်ႈမီးပီႈၸေးမိူၼ်ၼင်ႇပိူၼ်ႈၵေႃႈ ဢမ်ႇမီးလႆႈၼေႃႈ။ ဢူဝ်ႈ ၶႂ်ႈပဵၼ်ၽူႈမီးဢႃႇၼႃႇ ၶႂ်ႈဢုပ်ႉပိူင်ႇဝၢၼ်ႈမိူင်း ၶႂ်ႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၵေႃႈဢမ်ႇမီးလႆႈမိူၼ်ၼင်ႇပိူၼ်ႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇၵျူဝ်ႇ ၸတႃႇ ဝႃႇသၼႃႇ ပႃႇရမီႇၼၼ်ႉ တူဝ်ၸဝ်ႈၵဝ်ႇ တေလႆႈမေႃႁူႉၸၵ်း လူလွမ်လုမ်းလႃး ထၢပ်ႈထႅင်ႈ ဢမ်ႇႁႂ်ႈဝၼ်းဝဝ်း ဢမ်ႇႁႂ်ႈဝၼ်းမွင် တူၵ်းထွင်ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ တၢင်းလႅတ်ႇ ပိင်ႇၺႃႇၺၢၼ်ႇ ၼၢမ်ႇၵၢမ်ႇၵျူဝ်ႇ ၸတႃႇ ဝႃႇသၼႃႇတီႈလီ ပႃႇရမီႇတီႈလီ ၵုသူဝ်ႇတီႈလီ ပဵၼ်ၶွင်ၵူပ်ႉၵူႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ဢမ်ႇပွင်ႇၸႂ် ပီႈၼွင်ႉႁဝ်းၶႃႈ။ ပေႃးၵဝ်ၶႅၼ်ႇ ၵဝ်လူင်ႉလႅၼ်ႇ ၵဝ်ႁဵၼ်းလိၵ်ႈလၢႆးၶႅၼ်ႇတႄႉ မၼ်းတၵ်းတေလႆႈမီး ၸႂ်ႈၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇမွင်ၵေႃႉ ႁဵတ်းထူၼ်ႈႁႃထူၼ်ႈ 5 ပီၵေႃႈယဝ်ႉ 10 ပီၵေႃႈယဝ်ႉ 20 ပီ 30 ပီ သမ်ႉၶႅၼ်းၼႃႇ ၵျႃႉပႅတ်ႈလၢႆလၢႆၶႃႈ။ ႁဵတ်းမႃး ႁဵတ်းမႃး ၸမ်တေမီး သုမ်းထႅင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ႁဵတ်းမႃး ႁဵတ်းမႃး တိုၵ်ႉႁႃမီးၶိုၼ်ႈမႃး ပဵၼ်ဢၼ်လူႉသုမ်းပႅတ်ႈ လူႉႁၢႆတၢႆပႅတ်ႈ ငိုၼ်းၶမ်းပီႈၸေးၵေႃႈမီး။ ၼၼ်ႉလူး ဢမ်ႇတၼ်းလႆႈၸၢမ်းၸေႉၸိမ်ႇ ငိုၼ်းၶမ်းတီႈႁဵတ်းမႃးႁႃလႆႈ။ ဢူဝ်ႈ မွင်ၵေႃႉ ပေႃးၸမ်တေထိုင်ႁူဝ်သႅၼ် မွင်ၵေႃႉ ပေႃးၸမ်တေထိုင်ႁူဝ်လၢၼ်ႉ မွင်ၵေႃႉ ပေႃးၸမ်တေ ပေႃးတေလႆႈသိုဝ်ႉတီႈလိၼ်ယဝ်ႉ မွင်ၵေႃႉ လႆႈသိုဝ်ႉတီႈလိၼ်ယဝ်ႉ ပေႃးၸမ်တေလႆႈပူၵ်းႁိူၼ်းပူၵ်းယေးယဝ်ႉ တေမီးတၢင်းမၼ်ႈၵိုမ်းလွင်ႈၼႃႈႁိူၼ်းယဝ်ႉ။ ဝူတ်ႈၵၢမ်ႇႁၢႆႉၼႃႇ လူႉႁၢႆတၢႆပႅတ်ႈ ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈလွင်ႈဝူတ်ႈၵၢမ်ႇ ၸတႃႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႇသၼႃႇႁဝ်း ဢမ်ႇထုၵ်ႇတႃႇတီႈတေလႆႈၸၢမ်း တၢင်းသုၶၶျၢမ်းသႃႇပၢၼ်ၵူၼ်း ႁဵတ်းသၢင်ႈဝႆႉလၢႆလၢႆ ၵမ်းလိုၼ်းသုတ်းၵေႃႈ ၺႃးၸွၵ်းတူၵ်းလိုၼ်းၶႃႈ။ မႃးၼင်ႈၶႃၵၢႆၵွၼ်းႁေ မႃးၼင်ႈပႂ်ႉၵိၼ်တုၵ်ႉၵိၼ်ယွၼ်း ၵိၼ်လႆႈသဵင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတၢႆပႅတ်ႈပီႈၸေး တၢႆပႅတ်ႈမေးထႅင်ႈ မေးႁႂ်ႈၽူဝ်မႂ်ႇပႅတ်ႈ မေးဢဝ်ၽူဝ်မႂ်ႇထႅင်ႈ ၽူဝ်မႂ်ႇၵေႃႈဢမ်ႇလႆႈႁဵတ်းႁၢႆသင်ၶႃႈ မႃးပႂ်ႉၵိၼ်ပီႈၸေး ၵေႃႉတီႈပဵၼ်ၽူဝ်ၵဝ်ႇ။ ဢူဝ်ႈ မွင်ၵေႃႉႁဵတ်းမႃးႁႃလႆႈ မေးလူႉႁၢႆတၢႆပႅတ်ႈ ၽူဝ်ႁႂ်ႈၽူဝ်မႂ်ႇ မေးမႂ်ႇထႅင်ႈ မေးမႂ်ႇၵေႃႈမႃးပႂ်ႉၸၢမ်းၸေႉၸိမ်ႇငိုၼ်းၶမ်းပီႈၸေး ၵႃႈၼၼ်ႉၵူၺ်းလူး ပေႃးဢမ်ႇမေႃယူႇၵႂႃႇၵိၼ်ၵႂႃႇပၢၼ်ၵူၼ်း။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ တဵမ်တႄႉၸႂ်ဢမ်ႇၸႂ် ဝူၼ်ႉတူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈၵႂႃႇပုၵ်ႈၸေႃႇမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ။ ၾႆးၸပ်းတဵၼ်းတႆႈလႆႈ တႃႇတီႈတေယွၼ်းသူးတွင်း တိူင်ႇႁူမ်ႈႁွမ်းပွင်ၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် ၼႃႈၵၢၼ်လဵဝ်ၵၼ် တေထုၵ်ႇမေႃပွၵ်ႈၵႂၢမ်းၵၼ်သေလႄႈ ၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ်ၵေႃႈယဝ်ႉ တုၵ်ႉၶႁႂ်ႈႁူမ်ၶီ မီးႁႂ်ႈႁူမ်ၸၢမ်းသေလႄႈ ႁပ်ႉၶၢမ်ႇဢဝ်ၽွၼ်းလီ လႆႈၸၢမ်းၸေႉၸိမ်ႇငိုၼ်းၶမ်း တၢင်းယူႇလီမၢၵ်ႈမီး သၢင်ႈပႃႇရမီႇႁူမ်ႈၵၼ် ၼႂ်းပၢၼ်ၵူၼ်း။ ယႃႇပေလိုမ်းၼေႃႈ လိူၼ်မူၼ်းၼႆႉၶႃႈ ႁႂ်ႈလႆႈတႆႈႁူမ်ႈႁွမ်းပွင်ၵၼ် ယိင်းလႄႈၸၢႆး ၸၢႆးလႄႈယိင်း ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶိုင်ပွင်ပၼ်ယဝ်ႉ ၽႂ်ဢိတ်းၼိုင်ႈၼေႃႈ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉၸႂ်ၼေႃႈ။ တၢင်းလမ်းပုၼ်း ဝၼ်းထိ ဝၼ်းထႃး ဝၼ်းႁူင်း ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးဢေႃႈ။ ႁဝ်းမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ၼေႃႈ တီႈမႄႈတႅင်ၶႃႈ။ ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈ တၢင်းၽႄတီႈၵျေႃႇလႄး တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸႆးပရႃႇၵၢၼ် မိူင်းၽၢင်ၶႃႈ။ မွင်ၵေႃႉတေၵႂႃႇပုၵ်ႈၸေႃႇၵၼ် ဝၼ်းမိူဝ်ႈၽုၵ်ႈ လႆႈလိုဝ်ႈၵၢၼ်ၼေႃႈ။ ၸႆးပရႃးၵၢၼ်ႇ မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ၶႃႈပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈလဵဝ်ဢေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 23 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ 9 ၶမ်ႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 10 ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတေႃႇႁူးလႄႈ သွၵ်ႈၵျႃႇ သွၵ်ႈၵျႃႇလႄႈ ပွၵ်ႈတေႃႇႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူဝ်ထူမ်ႇၺႃး ပွၵ်ႈတေႃႇႁူးလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႉတၢင်းလိူၼ်မူၼ်းတႄႉ ဢၼႃႇလိူၼ်မူၼ်း ပေႉဝၼ်းပႅတ်ႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ၶႃႈ။ ဢမ်ႇလီႁဵတ်းပွႆးမႃႇသႃႇ ၽင်သွမ်းၽင်ၽီ ၽဝ်ၽီၶႃႈ။ လွင်ႈၼႆႉ ငိူင်ႉဝႄႈၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တေလႆႈလူႉႁၢႆတၢႆၽၢတ်ႇၵၼ်ပႅတ်ႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ ဢမ်ႇလီတေၸႃႉၽုၵ်ႇသွမ်ႈတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ။ မိူဝ်ႈၼႆႉ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၵႅတ်းၼဵပ်ႉ တေၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီၶႃႈ။ ၼုင်ႈၶူဝ်းလဵင်းမႂ်ႇ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ ငိူင်ႉဝႄႈ။ တၢၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈလီၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသတေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း ပဵၼ်ဝၼ်းလိတ်ႉတထိတ်ႉထိ ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် လႆႈလီၶႃႈ။ ငိူင်ႉဝႄႈၼႂ်းၼႃး ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်လႆႈ ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းၼႂ်းဝၼ်းမိူဝ်ႈၼႆႉ လွင်ႈၸႃႉၸိူဝ်းၼႆႉလႆႈ ၵူၺ်းၼႃႇဝႃႈ တႃႇတီႈတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢမ်ႇပႆႇလီတႆႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ၵႂႃႇပုၵ်ႉၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ တီႈၼႃးသႅင်ႇပိူၼ်ႈသိုဝ်ႉ တၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၼေႃႈ တီႈသိုဝ်ႉ တီႈႁိမ်းတၢင်းငွၵ်ႈၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်း ၼွင်ႉၼၢင်းပႄႉမႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉၼေႃႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ယဝ်ႉၵေႃႈ တၢင်းမုင်ႈပွၵ်ႉ သၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၢမ်ပူးၶႃႈ ပီႈၼွင်ႉႁဝ်းၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ယူႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းႁဝ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းထႅင်ႈဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇၶႃႈၼေႃႈ။ ပေႃႈၶူးသၢင်ႇၶမ်း သၢင်ႇယွတ်ႈ လႄႈ ပေႃႈလုင်းၶမ်း ပီႈၼွင်ႉၸႃႇတိတၢင်းၼမ်ႉပဵင်း လိၼ်မိူင်းပၼ်ႇ မိူဝ်ႈလဵဝ်ဝၢၼ်ႈယူႇတၢင်းဝၢၼ်ႈၼွင်ၵွၵ်ႇၶမ်း ဝဵင်းႁႅင်ပဵင်းလူင်ၼေႃႈ တၢင်းပဵင်းလူင် ပီႈၼွင်ႉႁဝ်းၶႃႈ ၶမ်းတဵမ်ၵျၢပ်ႈ ၶမ်းသွင်ၵျၢပ်ႈ မႃးၸပ်းၵၼ်ပဵၼ်ၶမ်းတႅင်ႈလဵဝ်သေလႄႈ ပေႃႈလုင်းၶမ်းတေပဵၼ်ၽူႈ ဢႃႇလႃႇ ပဝ်ႇပီႇၼေႃႈ ပီႇၼမ်ႉတဝ်ႈ ယဝ်ႉၵေႃႈ ၼမ်ႉၵႂၢမ်းၽူႈႁွင်ႉၵေႃႈ တေပဵၼ်ပေႃႈၶူးသၢင်ႇၶမ်း သၢင်ႇယွတ်ႈ ၽူႈလူင်ႉလႅၼ်ႇၶႅၼ်ႇလွင်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း တေမႃးလေႃႇမုၼ်တူၼ်ၸႂ်ပၼ် မိူဝ်ႈၽွင်းယၢမ်း ၶဵဝ်ႈပႆႇဝၢင်း ၵၢင်ပႆႇငွမ်ႈ ထွမ်ႇဝႃႈတႄႉ ႁူဝ်ၵေႃႈပႆႇႁွၵ်ႇ ပႆႇၶၢဝ် တေမႃးလေႃႇမုၼ်တူၼ်ၸႂ်ပၼ် မၢဝ်ႇသၢဝ်လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ။ 062 649 9249။ ႁူပ်ႉႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃႈယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႈၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႈၵႂၢႆး ဢၢႆထိုၵ်းငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃႈပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃႈ ပွၵ်ႈလေႃးၽႃႉၶဝ်ၸဝ်ႈၼႃႈၼမ် ၸဝ်ႈၼႃႈၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈယႃႇဝႃႈတေပွင်ၶႅၼ်ႇထႅင်ႈ တၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႇၸူးၵၼ်ၶႃႈဢေႃႈ။ ၸူမ်းတီႈတီႈၶႃႈ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၵႂၢမ်း ဢၼ်ၼႆႉၶႃႈ ပီႈၼမ်ႉတဝ်ႈၼေႃႈ ၶွင်ၵႂၢမ်းလွင်ႈၶူင်း ၶွင်ပေႃႈၶူးသၢင်ႇၶမ်း လႄႈ ပေႃႈလုင်းၶမ်းၶႃႈ ၽူႈၶဵၼ်ၽူႈလူင်ႉလႅၼ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တင်းသွင်ၸဝ်ႈသွင်ပႃး ၶမ်းသွင်ၸၢပ်ႈ ၸၢပ်ႈၵၼ်မႃးပဵၼ်ၶမ်းတႅင်လဵဝ် မၢၵ်ႇႁူဝ်ၸႂ်လဵဝ် ႁၵ်ႉၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်းတၢင်းႁၢင်ႈလီ လေႃႇမုၼ်တူၼ်ၸႂ်ပၼ်ပီႈၼွင်ႉတႆးၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပိူၼ်ႈပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းလႄႈ တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႇလႂ်ၵေႃႈ လႆႈယုၵ်ႉတူဝ်ယေႃး ၶိင်းတၢင်ႇယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႄႈသၢႆ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉ တီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈလဵဝ်ၶႃႈ တၢင်းလၢၼ်ႉသွင်ၼေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ၵဵင်းသႅၼ်ၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃႈလဵင်ႉၵဵင်းႁၢႆး မႄႈလဵင်ႉတၢင်းမႄႈသူၺ် မႄႈပႃႈပေႃႈလုင်း တၢင်းဝဵင်းပႃႇပဝ်ႇ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး ဢဝ်ၼမ်ႉမူတ်းၼမ်ႉသႂ် လုပ်ႇၵွၵ်းႁူဝ် လုပ်ႇတၢင်းၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သေလႄႈ ၸင်ႇၵွႆႈၸႂ်ႉၽၢႆႇၶၢႆ ၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၵူၺ်းၼႃႇ ၽူႈလႂ်ၸဝ်ႈလႂ် ပဵၼ်ၵူၼ်းဝၼ်းၸၼေႇၼေႃႈ ဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃး ဝၼ်းပွၵ်ႉတေႃႇႁူး ယႃႇႁူးၵၢင်ၶိုၼ်း။ ဝၼ်းပွၵ်ႉတေႃႇႁူးၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇၼေႃႈ။ ၼၢမ်ႇၵၢမ်ႇၵျူဝ်ႇၸတႃႇ ၵူၼ်းဝၼ်းၸၼေႇ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ တီႈႁွမ်သိမ်း ပိတ်ႉၸေးငိုၼ်းၶမ်း ႁဵတ်းႁၢင်ႈႁဵတ်းၽၢင် ဝၼ်းၸၼေႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ သီပိုၵ်ႇမၢၵ်ႇၸွၵ်ႇ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိုင် တူဝ်တွၼ်းၵႂႃႇၼႃႈ လႄႉၵၼ်ၸႂ်ႉသီ မူၼ်ႈထဝ်ႈမူၼ်ႈၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင် တီႈႁွမ်ပွင် ပိတ်ႉၸေးငိုၼ်းၶမ်း ၼမ်လိူင်ႇလၢႆ ပိူၼ်ႈလႄႉၵၼ်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်လႄႈ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ လႄႉၵၼ်ၸႂ်ႉသီလႅင် သီၶွင်ႇ သီၶမ်း သီလိူင် ပီႈၼွင်ႉႁဝ်းၶႃႈ ၵူၼ်းဝၼ်းၸၼေႇၼေႃႈ။ မိူၼ်ၼင်ႇပီႈၼွင်ႉတၢင်ႇ ၼႂ်းဝဵင်းၵဵင်းႁၢႆးၶႃႈ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ပေႃးၵႂႃႇတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶႃႈ ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ၵႂႃႇပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မႄႈသူၺ် လွႆဝႃးဝီးဢေႃႈ လွႆၸၢင်ႉဢေႃႈ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႉၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႉပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽၢၵ်ႇတွၼ်ႈၵႂၢမ်းထႅင်ႈပုၵ်ႈၼိုင်ႈၶႃႈၼေႃႈ။ မႄႈထဝ်ႈတီႈယူႇတၢင်းမႄႈဝၢင်း ပေႃႈထဝ်ႈတီႈယူႇတၢင်းမႄႈတႅင် ပီႈၼွင်ႉႁဝ်းၶႃႈ မႄႈပႃႈပေႃႈလုင်းတၢင်းမႄႈႁွင်ႈသွၼ်ၶႃႈ ပီႈၼွင်ႉတၢင်းမိူင်းပွၼ် ၶုၼ်ယူမ်း တုၵ်းယွၼ်းမႃး ၵႂၢမ်းလွင်ႈၶူင်းထႅင်ႈ ႁဝ်းၶႃႈၵူၼ်းထဝ်ႈတႄႉ ယူႇၸွမ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးပႂ်ႉထွမ်ႇၵူႈမိူဝ်ႈၵူႈဝၼ်းၼႃႇ ပေႃးၸႂ်လႆႈၽၢတ်ႇဝၢၼ်ႈယၢၼ်မိူင်းမႃး ပေႃးလႆႈထွမ်ႇယိၼ်းၼင်ႇၼႆၵေႃႈ မၢၵ်ႇႁူဝ်ၸႂ်မၼ်းၵီႈဢေႃႈ။ ပေႃးၸႂ်လႆႈၸူမ်းၸွမ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇၼမ်ၵႂၢမ်း ၼၢင်းၶမ်းယုင်ႇ ထႅင်ႈပုၵ်ႈၼိုင်ႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃးၸႂ်လႆႈပၢၼ်ၵဝ်ႇၶႃႈ 062 649 9249။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ်ၼင်လိၼ် ႁွင်ႈမိူင်းလႄႈၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်းယႂ်ႇသေ ပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်းမိူၼ်ၵႂႃႇလႆႈ။ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႇလုမ်းလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝၢၼ်ဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ်ပေႃႈတင်းမႄႈႁဝ်းလူး။ ႁႂ်ႈပဵၼ်လုၵ်ႈလၢင်း ႁၵ်ႉလၵ်ႉလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈၽွင်း မိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ။ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ။ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ ၸႂ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ၵူၼ်းမီးပေႃႈမီးမႄႈ ပီႈၼွင်ႉႁဝ်းၶႃႈ တၢင်းယဵၼ်ငႄႈ ၵုင်ႇမုၼ်ၶွင်ပေႃႈမႄႈ မၼ်းမီးႁၢင်ႈမႃး တူႉတႅၵ်ႇတႅင်ႇၼိုင်ႈလႆႈ ပႅၵ်ႉသမ်ႉဝႃႈ ႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ သဵတ်ႈၸႃႇတြႃး တၢင်းမဵတ်ႉတႃႇတြႃး ပေႃႈတင်းမႄႈ ပိူၼ်ႈႁၵ်ႉပႅင်းႁဝ်းယူႇတႃႇသေႇၼေႃႈ။ ၽႂ်လႂ်တိုၵ်ႉမီးပေႃႈမီးမႄႈယူႇၵေႃႈ ယႃႇပေလိုမ်းၶႃႈ။ တိုၵ်ႉဢဝ်ၵုင်ႇၵူၼ်းမုၼ်ငဝ်း လူလွမ်လုမ်းလႃးၵဵဝ်ႇၸႃး ႁႃၽွင်းယၢမ်း တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၼေႃႈ။ ဝူၼ်ႉလီႁဵတ်းလီ လၢတ်ႈလီတေႃႇပေႃႈမႄႈ မိူဝ်းၼႃႈလုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ ပိူၼ်ႈၵေႃႈတေႁူႉၵုင်ႇႁူႉမုၼ် ၼင်ႇၼၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ၼွၵ်ႈဝဵင်းၼႂ်းဝဵင်း ပုၵ်ႈၸေႃႇၵူဝ်းၵႂၢႆႇ တီႈၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပီႈၼွင်ႉႁဝ်းၶႃႈ တႃႇတီႈတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၼေႃႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းၶႃႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆးပွတ်းၵၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၼေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈ ထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူၺ်ႈတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ ပီႈၼွင်ႉတႆးႁဝ်းၶႃႈၼေႃႈ။ ၽဵင်ႇပဵင်းၵၼ်ပီၼႆႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ပေႃႈၸေးလေး လႆႈလိုဝ်ႈၵၢၼ်တၼင်းၼူၺ်ႇဝၼ်းတိတ်ႉၶႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ၶိုင်ပွင်ပၼ်ၸေးၸုင်ႇယဝ်ႉၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း တီႈမီးပၢၼ်ႇၽိုၼ်လႅင်လႅင် တမ်းၵၼ်ဝႆႉပဵၼ်တႅဝ်းၼၼ်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ တၢင်းတီႈဢမ်ႇလီ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတႄႇၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈၼမ်ႉႁွင်ႈ တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ။ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ဢူဝ်း ပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတႄႇၸႃႉသုတ်း ယူႇၵိၼ်ၸွမ်းၵၼ် တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ငိူင်ႉဝႄႈၶႃႈ လွင်ႈၵူၼ်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီၼႃႇ တေၸႃႉၽုၵ်ႇသွမ်ႈ ၸွမ်းႁႆႈၸွမ်းသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၶႃႈ။ တၢင်းႁိူဝ်ႈပိူင်သႂ်ၽႃႉ တီႈသႅင်ၶိတ်ႉတူၵ်းသႂ်ၼင်ႇပၢတ်ႈ 5 ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ သိုဝ်ႉၶၢႆတီႈလိၼ် ၼႂ်းဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇ။ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉလီၼႃႇ ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈလႆႈလီ။ ပၢႆဢမ်ႇပေႃးပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၼႃႇၶႃႈၼေႃႈ။ ဢဝ်သတ်းလဵင်ႉၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး 16 လႅမ်ႈ။ သတ်းလဵင်ႉၵေႃႈပဵၼ်ပိတ်ႉၸေးႁဝ်းလူး ပီႈၼွင်ႉႁဝ်းၶႃႈ။ တေႃႇပိတ်ႉၸေးၶဝ်ႈႁိူၼ်းၶဝ်ႈယေးၵေႃႈ မိူဝ်ႈၽုၵ်ႈ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်းၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ။ ၼၼ်ႉၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်း မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ မိူင်းတႆးပွတ်းၸၢၼ်း မိူင်းၼၢႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း ၸႃႉၸိူဝ်းၼႆႉ ပူႇၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇပူႇၸေႃႇၼႂ်းဝဵင်း ပုင်ႇပႃႇၶႅမ် မေႃႇတီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၽႆးၸပ်းတဵၼ်းတႆႈလႆႈ တၼင်းၼူၺ်ႇ ဝၼ်းတိတ်ႉတီႈ 24 တၼင်းလႃႇ ဝၼ်းၸၼ်တီႈ 25 ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၸိူဝ်းၸႃႉဝႃႇသၼႃႇ ထုၵ်ႇလွင်ႈၸူၵ်ႈလွင်ႈလၢပ်ႈ လွင်ႈထီႇလွင်ႈၶႄႇ ဢဝ်ၽႆးၸပ်းတဵၼ်းတႆႈ ဝၼ်းၸၼေႇ ဝၼ်းသဝ်တီႈ 30 ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 10 မူၼ်း လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်း တေမႃးၸူႉတုမ်ၵၼ် ၼႂ်းဝၼ်းလိူၼ် 10 မူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းၶႃႈ ၵုသူဝ်ႇဝႃႇသၼႃႇပႃႇရမီႇ တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ႁူပ်ႉထူပ်းတၢင်းယူႇလီ မၢၵ်ႈမီးငိုၼ်းၶမ်း ပိတ်ႉၸေးၼမ်လိူင်ၵႂႃႇၼႃႈ ႁႂ်ႈလႆႈ ၽႆးၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 ၵၼ်ၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီးသေလႄႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ်ၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ တေဢဝ်ၼႆႉၵႂႃႇၼႃႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။